ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ။ မႃးႁူပ်ႉၺႃးၵၼ် ၼႂ်းဝၼ်းထီႉ 2 လိူၼ်ထူၼ်ႈ 7 ၶႃႈ 2025 တွၼ်ႈတႃႇၶမ်ႈၶိုၼ်းၼႆႉၵေႃႈ မီးၶၢဝ်ႇငၢဝ်းယူႇ သၢမ်ႁူဝ်ၶေႃႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ တပ်ႉသိုၵ်းယၢင်းလႅင် ၶဝ်ႈႁုပ်ႈသိမ်း တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ တပ်ႉ ၶလယ 134။ ႁူဝ်ၶေႃႈၶၢဝ်ႇထီႉသွင် ၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးၶူဝ်းၶဵဝ် ဢဝ်ၵွင်ႈယိုဝ်းၵူၼ်းမိူင်း ၶႃပေႃးႁၵ်းၵႂႃႇၽၢႆႇၼိုင်ႈ တီႈထုင်ႉမဝ်း မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ။ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ၼႂ်းၼႃႈတီႈၵုမ်းၵမ် ၸုမ်းသိုၵ်းမွင်ႇၼႃႈၵမ်ႇ လႄႈ ၶူဝ်းၶဵဝ်ဝၢၼ်ႈႁႆး မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ လႄႈ ပွတ်းၸၢၼ်း မီးၸုမ်းပႅတ်ႉလႅၼ်ၵိၼ်ငိုၼ်းၼိူဝ်ဢွၼ်ႇလၢႆး ၸုမ်းၸႃးၽႅၼ်ႉ ၼမ်ဝႆႉၶႃႈ ပီႈၼွင်ႉၶႃႈ။ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ဝၼ်းမိူဝ်ႈၼႆႉ တပ်ႉသိုၵ်းယၢင်းလႅင် ၽွမ်ႉႁူမ်ႈ တပ်ႉသိုၵ်းယၢင်းလႅင် KA တပ်ႉသိုၵ်းၵႅတ်ႇၶႄၵူၼ်းမိူင်း PDF လႄႈ KNDF ၶဝ် ဢဝ်ႁႅင်းသိုၵ်းတင်းၼမ် ယဝ်ႉၵေႃႈတင်းလၢႆ ဢဝ်သၢႆၸႂ်လႅၵ်ႈ ႁႅင်းသိုၵ်း လေႃႇတိုၵ်းတပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ဢၼ်ပၵ်းသဝ်းဝႆႉတီႈဝဵင်းၽႃသွင်း သွင်တပ်ႉၶႃႈ ပီႈၼွင်ႉၶႃႈ။ တပ်ႉၵွင် ၶလယ 134 တပ်ႉၵွင် ၶလယ 135 ပၢင်တိုၵ်းလႆႈပဵၼ်မႃး မိူဝ်ႈဝၼ်းထီႉ 25 လိူၼ်ထူၼ်ႈ 6 2025 ပၢင်တိုၵ်းလႆႈပဵၼ်ၵႂႃႇ ႁၢဝ်ႈႁၢဝ်ႈႁႅင်းႁႅင်း တပ်ႉသိုၵ်းယၢင်းလႅင် KA လႄႈ KNDF ၶဝ် ဢဝ်ႁႅင်းသိုၵ်းတင်းၼမ်လႄႈတင်းလၢႆ ၶဝ်ႈပႅတ်ႉတိုၵ်းတပ်ႉပၢင်သဝ်း တပ်ႉၵွင် ၶလယ 134 မၢၵ်ႇလူင်လႄႈ RPG ၵွင်ႈၸၢၵ်ႈ 54 ၼၢၵ်ႈပၼ် ဢဝ်တူၼ်းၶဝ်ႈပွႆႇမၢၵ်ႇ ယမ်ႇၵျၢမ်းဝႆႉၶႃႈ တီႈဝဵင်းၽႃသွင်း။ တပ်ႉသိုၵ်းယၢင်းလႅင် KA ၶဝ်လႆႈႁႅင်းသိုၵ်း လေႃႇတိုၵ်းဝႅတ်ႉလွမ်ႉ ဢမ်ႇပၼ်ၸုမ်းသိုၵ်းမွင်ႇၼႃႈၵမ်ႇ ၽိူမ်ႉထႅမ်ႁႅင်းသိုၵ်း ၶဝ်ႈမႃးၼႂ်းပိုၼ်ႉတီႈ။ ပၢင်တိုၵ်းလႆႈပဵၼ်ၵႂႃႇလၢႆဝၼ်းထပ်းၵၼ်ၶႃႈ တင်ႈတႄႇဝၼ်းထီႉ 25 ထိုင်မႃးမိူဝ်ႈဝၼ်းထီႉ 1 မိူဝ်ႈဝႃး ၸုမ်းသိုၵ်းမွင်ႇၼႃႈၵမ်ႇၶဝ် လႆႈပၢႆႈဢွၵ်ႇတပ်ႉၵမ်ႈၽွင်ႈၵေႃႈမီး၊ ဢၼ်ယွမ်းၶျႃႉဝၢင်းၶိူင်ႈယိပ်းၵွင်ႈၵၢင်ႇၵေႃႈမီးယူႇ မွၵ်ႈ 60 ပၢႆ ႁူမ်ႈပႃးလုၵ်ႈလၢင်းၼၢင်းမေး တပ်ႉၽႃသွင်း ဢၼ်ယူႇတီႈမိူင်းယၢင်းလႅင် လႆႈတူၵ်းသုမ်းပၼ်ၸုမ်းသိုၵ်းယၢင်းလႅင်ၶဝ် ပဵၼ်တီႈယဝ်ႉယႃႇ ၶႄႇၶႃႇလီငၢမ်း။ တပ်ႉသိုၵ်းယၢင်းလႅင် တေလႆႈဝႃႈ ဢွင်ႇပေႉလႄႈဢွင်ႇမၢၼ် ႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ၶဝ်ႈႁုပ်ႈသိမ်းလႄႈ လိုပ်ႈတိုၵ်းၶဵၼ်လိူင်ႇ ဢဝ်ဝၢၼ်ႈဢဝ်မိူင်းပဵၼ်ယႂ်ႇ ဢဝ်ၸႂ်သႂ်ႇပေႃႈမႄႈၵူၼ်းမိူင်းသေလႄႈ လိုပ်ႈလမ်းလိုပ်ႈတိုၵ်းလႄႈ ၶဝ်ႈဢဝ်ၼႃႈတီႈၶွင်ၸုမ်းသိုၵ်းမွင်ႇၼႃႈၵမ်ႇ တပ်ႉၵွင် ၶလယ 134။ တေလႆႈဝႃႈ မိူဝ်ႈဝႃးၼႆႉ ၶၢဝ်းယၢမ်းမွၵ်ႈ 1 မူင်းပၢႆ ၸုမ်းသိုၵ်းမွင်ႇၼႃႈၵမ်ႇ လႆႈယွမ်းဝၢင်းၶိူင်ႈယိပ်းၵွင်ႈၵၢင်ႇ ယွၼ်ႉဝႃႈ ၶဝ်ႈၼမ်ႉတၢင်းၵိၼ်ၵေႃႈဢမ်ႇမီးယဝ်ႉၶႃႈ ပီႈၼွင်ႉၶႃႈ။ ပေႃးတေသိုပ်ႇတိုၵ်းၵႂႃႇထႅင်ႈၵေႃႈ လူဝ်ႇတၢႆၵူၺ်း ယွၼ်ႉဝႃႈဢမ်ႇလႆႈၵိၼ်ၶဝ်ႈၵိၼ်ၼမ်ႉ ၶၢဝ်းတၢင်း 2-3 ဝၼ်းပူၼ်ႉမႃး ယွၼ်ႉၸုမ်းသိုၵ်းမွင်ႇၼႃႈၵမ်ႇ ဢမ်ႇၽိူမ်ႉထႅမ်ႁႅင်းသိုၵ်း ဢမ်ႇဢဝ်ၶဝ်ႈၼမ်ႉတၢင်းၵိၼ်ၶဝ်ႈမႃးထႅမ်လႆႈ ယွၼ်ႉထုၵ်ႇတပ်ႉသိုၵ်းယၢင်းလႅင် KA လႄႈ PDF ၶဝ်လႆႈတတ်းသဵၼ်ႈတၢင်း ဢမ်ႇပၼ်ၸုမ်းသိုၵ်းမွင်ႇၼႃႈၵမ်ႇ ၶဝ်ႈမႃးၽိူမ်ႉထႅမ်ႁႅင်းသိုၵ်း ပၼ်တပ်ႉၽႃသွင်းလႆႈ ႁဵတ်းႁႂ်ႈတပ်ႉၽႃသွင်း တပ်ႉၵွင် ၶလယ 134 လႆႈဝၢင်းၶိူင်ႈယိပ်းၵွင်ႈၵၢင်ႇပၼ် ၸုမ်းသိုၵ်းပီႈၼွင်ႉယၢင်းလႅင်ၶဝ်ၵႂႃႇ ယဝ်ႉယႃႇ ၶႄႇၶႃႇလီငၢမ်း သိမ်းလႆႈပႃးၶိူင်ႈယိပ်းၵွင်ႈၵၢင်ႇၵမ်ႈၽွင်ႈၶႃႈ ပီႈၼွင်ႉၶႃႈ။ ၼႆႉၵေႃႈတေလႆႈႁၼ်ဝႃႈ ပိူၼ်ႈႁဵတ်းၵၢၼ်ဢွင်ႇမၢၼ်ၵႂႃႇထႅင်ႈယဝ်ႉၶႃႈ။ ယိူင်းဢၢၼ်းလႄႈယိူင်းမၢႆၶွင်ပီႈၼွင်ႉယၢင်းၶဝ်တႄႉ တေၽဵဝ်ႈမွတ်ႇၸုမ်းသိုၵ်းၸဝ်ႈဢႃႇၼႃႇ ႁႂ်ႈမူတ်းႁႂ်ႈဝၢႆး ႁႂ်ႈႁၢႆၵႂႃႇၼႂ်းပိုၼ်ႉတီႈ မိူင်းယၢင်းလႅင် ႁႂ်ႈမၼ်းလႆႈၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ၽႂ်ၵေႃႈၶႂ်ႈတိုၵ်းမၢၼ်ႈ ၽႂ်ၵေႃႈၶႂ်ႈယိုဝ်းမၢၼ်ႈၶႃႈ။ ယွၼ်ႉမၢၼ်ႈၼၼ်ႉ ဢမ်ႇၸႂ်ႈၵူၼ်းလီ ဢုပ်ႉပိူင်ႇဝၢၼ်ႈမိူင်းႁဝ်းၶႃႈမႃး ၶၢဝ်းတၢင်း 70 ထိုင် 80 ပီ ၽွၼ်းလီဢမ်ႇမီးၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ပီႈၼွင်ႉယၢင်းၶဝ်တႄႉ ပိူၼ်ႈၶတ်းၸႂ် ၽဵဝ်ႈမွတ်ႇလိုပ်ႈတိုၵ်း လႄႈ ဢွင်ႇမၢၼ် ပဵၼ်ၵၢၼ်ၵႂႃႇထႅင်ႈၼိုင်ႈတီႈ တပ်ႉပႃႇသွင်း တပ်ႉၵွင် ၶလယ 134 ဝၢႆးသေ တပ်ႉၵွင် ၶလယ 134 လႆႈတူၵ်းသုမ်းယဝ်ႉ ၽၢႆႇၸုမ်းသိုၵ်းလုၵ်ႉၽိုၼ်ႉၶဝ် လႆႈသိုပ်ႇႁႅၼ်းသိုၵ်း လေႃႇတိုၵ်းထႅင်ႈ တပ်ႉၵွင် ၶလယ 135 ပဵၼ်ထႅင်ႈတပ်ႉၼိုင်ႈၵူၺ်း ပဵၼ်တပ်ႉယႂ်ႇၵႂႃႇ တပ်ႉၵွင် ၶလယ 134။ တပ်ႉၵွင် ၶလယ 134 ၼၼ်ႉ တေလႆႈဝႃႈ ပဵၼ်တပ်ႉႁူမ်ႇလူမ်ႈပၼ် တပ်ႉပွင် ၶလယ 135 ၵေႃႈဝႃႈၶႃႈ။ ၵွပ်ႈၼၼ် တပ်ႉပွင် ၶလယ 134 လႆႈတူၵ်းသုမ်းယဝ်ႉ တပ်ႉပွင် ၶလယ 135 ၵေႃႈ ၸၢင်ႈတေတူၵ်းသုမ်းထႅင်ႈမိူၼ်ၵၼ်ယူႇ ဝႃႈၼႆ။ ၼႆႉၵေႃႈပဵၼ်ငဝ်းလၢႆး ပၢင်တိုၵ်းၼႃႈသိုၵ်း တီႈမိူင်းယၢင်းလႅင် လႆႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉ ဝၼ်းမိူဝ်ႈၼႆႉၶႃႈ။ သိုပ်ႇသေၼႆႉၵေႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးတူၺ်းငဝ်းလၢႆး တီႈဝဵင်းထုင်ႉမၢဝ်း ဢမ်ႇၼၼ် တီႈထုင်ႉမၢဝ်း ဢိူင်ႇ 19 ဝၢၼ်ႈ ဝၢၼ်ႈၼွင်ႁဵၼ် ၸၢႆးဢွၼ်ႇၵေႃႉၼိုင်ႈ ၸိုဝ်ႈႁွင်ႉ ၸၢႆးယီႈလႅင်ႇ ဢႃႇယု 30 ပီ ထုၵ်ႇၵူၼ်းသိုၵ်းၶွင်သိုၵ်းတႆးႁဝ်းၶႃႈ ၶူဝ်းၶဵဝ်ဝၢၼ်ႈႁႆး ဢဝ်ၵွင်ႈယိုဝ်းသႂ်ႇၶႃမၼ်းၸၢႆး ၶႃပေႃးလႆႈႁၵ်းၵႂႃႇ လႆႈတႅပ်းၶႃ ၶိုၼ်ႈႁူင်းယႃ တီႈမိူင်းၶႄႇၶႃႈ ပီႈၼွင်ႉၶႃႈ။ လီမွင်ၸႂ်လႄႈ လီသေလၢႆ သၢႆၸႂ်ပီႈၼွင်ႉတႆးႁဝ်းၶႃႈ ယူႇမိူၼ်ၵၼ် ၵမ်းၵေႃႈတၢႆ ၵမ်းၵေႃႈမၢတ်ႇၸဵပ်းၶႃႈ။ ၼႆႉၵေႃႈ ဢမ်ႇထုၵ်ႇလီလႆႈပဵၼ်လႄႈ ဢမ်ႇထုၵ်ႇလီလႆႈႁဵတ်း။ ၶူဝ်းၶဵဝ်ဝၢၼ်ႈႁႆးၼၼ်ႉ ၸႂ်လမ် လွင်ႈဢၼ် ၸၢႆးယီႈလႅင်ႇ ဢမ်ႇလႆႈၶဝ်ႈႁူမ်ႈပၢင်ပွႆး ဢၼ်ႁဵတ်းပၢင်ပွႆး ၵူၼ်းသိုၵ်းမႂ်ႇ ဢမ်ႇၼၼ် ႁပ်ႉတွၼ်ႈၵူၼ်းသိုၵ်းမႂ်ႇ ဢၼ်သွၼ်ၵၢၼ်သိုၵ်းသေလႄႈ ဢွၵ်ႇပူၼ်ႉၵႂႃႇ တီႈထုင်ႉမၢဝ်း။ ၶူဝ်းၶဵဝ်ဝၢၼ်ႈႁႆး မၢႆၸႂ်ဝႆႉ ဢမ်ႇႁၢၼ်ႉၸႂ် ၼိူဝ်ၸၢႆးယီႈလႅင်ႇ ဢႃႇယု 30 ပီ ယူႇဝၢၼ်ႈၼွင်ႁဵၼ် ဢိူင်ႇ 19 ဝၢၼ်ႈ ယွၼ်ႉဝႃႈမၼ်းၸၢႆး ဢမ်ႇၶဝ်ႈၵႂႃႇႁူမ်ႈပၢင်ပွႆး ၵူၼ်းသိုၵ်းမႂ်ႇ ဢမ်ႇၼၼ် ႁပ်ႉၵူၼ်းသိုၵ်းမႂ်ႇ ၶွင်ၶူဝ်းၶဵဝ်ဝၢၼ်ႈႁႆး ၵႃႈၼၼ်ႉၵူၺ်းၶႃႈ ပီႈၼွင်ႉၶႃႈ။ ထုၵ်ႇဢဝ်ၵွင်ႈယိုဝ်းသႂ်ႇတီႈၶႃ မၼ်းၸၢႆးၵေႃႈ လႆႈႁၵ်းလႄႈ လႆႈတႅပ်းၶႃပႅတ်ႈၽၢႆႇၼိုင်ႈ ယူတ်းယႃတူဝ်ဝႆႉတီႈႁူင်းယႃ တီႈမိူင်းၶႄႇၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ဝၢႆးသေ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈထွႆထွၼ်သိုၵ်း ဢွၵ်ႇပိုၼ်ႉတီႈထုင်ႉမၢဝ်း ၶူဝ်းၶဵဝ်ဝၢၼ်ႈႁႆးၵေႃႈ မႃးၵဝ်းဢဝ်တီႈယူႇသေလႄႈ ပႄႉၵိၼ် လူလၢႆႁႅမ်တၢႆ ပေႃႈမႄႈၵူၼ်းမိူင်း မႃးယူႇ တင်ႈတႄႇဝၼ်းၼၼ်ႉ မႃးထိုင်ဝၼ်းၼႆႉၶႃႈ။ ပေႃႈမႄႈၵူၼ်းမိူင်းႁဝ်းၶႃႈ လႆႈထူပ်းတၢင်းယၢပ်ႇၽိုတ်ႇၵိၼ်းၸႂ်ဝႆႉၶႃႈ တီႈဝၢၼ်ႈၼွင်ႁဵၼ် ဢိူင်ႇ 19 ဝၢၼ်ႈ ထုင်ႉမၢဝ်း ၶူဝ်းၶဵဝ်ဝၢၼ်ႈႁႆး လႆႈၵဝ်းတဝ် ဢဝ်ပေႃႈမႄႈၵူၼ်းမိူင်း ၼမ်ႉတႃတူၵ်း မွၵ်ႇတႃယွႆႉထႅင်ႈၶႃႈ။ ႁႂ်ႈႁဝ်းၶႃႈၼၼ်ႉ ယွၼ်ႉဝႃႈပဵၼ်ၸုမ်းသိုၵ်းၶွမ်ႇမိဝ်ႇၼိတ်ႉၶႃႈ ပီႈၼွင်ႉၶႃႈ။ ဢဝ်သိုၵ်းပဵၼ်ယႂ်ႇ ၶႂ်ႈႁဵတ်းသင်ၵေႃႈႁဵတ်းၵႂႃႇ ဢမ်ႇပိူင်ႈသင်ၵၼ် တင်းမုၵ်ႉၸုမ်းမူၺ်းလီပွတ်းႁွင်ႇ။ ထၢမ်ဝႃႈ ၶူဝ်းလၢႆးဢမ်ႇႁဵတ်းႁႃႉ၊ ၶူဝ်းလၢႆးၵေႃႈႁဵတ်းယူႇၶႃႈ ၵူၺ်းပဵၼ်လွင်ႈပၼ်တၢမ်ႇ ပေႃႉထုပ်ႉၵၼ်ၼၼ်ႉၵူၺ်း ဢမ်ႇထိုင်လႆႈဢဝ်ၵွင်ႈဢဝ်ၵၢင်ႇ ပိုတ်းယိုဝ်းၶႃႁၵ်းၶႅၼ်ၶၢတ်ႇၵႂႃႇၸိူဝ်းၼႆႉ ဢမ်ႇမီးၶႃႈ ပီႈၼွင်ႉၶႃႈ။ မွၵ်ႈဢဝ်ၶွၼ်ႉပေႃႉထုပ်ႉတႄႉၵေႃႈမီးယူႇ ပေႃးၵူၼ်းႁဵတ်းၽိတ်းပၵ်းပိူင် မၢႆမီႈတပ်ႉသိုၵ်းၵေႃႈ ဝူၼ်ႉဝႃႈတေၺႃးတၢမ်ႇ။ ၵူၺ်းၶူဝ်းၶဵဝ်ဝၢၼ်ႈႁႆးၼၼ်ႉ တေလႆႈႁၼ်ဝႃႈ လၢႆးႁဵတ်းသၢင်ႈ ယွၼ်ႉပဵၼ်ၸုမ်းၶွမ်ႇမိဝ်ႇၼိတ်ႉလႄႈ ၸႂ်ႉလၢႆးၶိူင်ႈယိပ်းၵွင်ႈၵၢင်ႇ ၵႄႈလိတ်ႈပၼ်ႁႃ ၸႂ်လမ် ပေႃႈမႄႈၵူၼ်းမိူင်းၵေႃႈ ႁဵတ်းႁွတ်ႈၵႂႃႇ ၵႃႈဝႃႈၵႃႈပဵၼ် တီႈဝၢၼ်ႈၼွင်ႁဵၼ် ဢိူင်ႇ 19 ဝၢၼ်ႈ ထုင်ႉမၢဝ်းၶႃႈ။ ၸၢႆးယီႈလႅင်ႇ ဢႃႇယု 30 ပီ ၶႃလႆႈႁၵ်းလႄႈ လႆႈတႅပ်းၶႃမၼ်းၸၢႆး ဢဝ်ဝႆႉၶႃႈ။ ယၢမ်းလဵဝ်ၵေႃႈ ယူတ်းယႃတူဝ်ဝႆႉ တီႈႁူင်းယႃ တီႈမိူင်းၶႄႇၶႃႈ။ ၼႆႉၵေႃႈပဵၼ်ငဝ်းလၢႆး တီႈထုင်ႉမၢဝ်း ဝၼ်းမိူဝ်ႈၼႆႉၶႃႈ။ သိုပ်ႇသေၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၼႃႈတီႈၵုမ်းၵမ် ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈလႄႈ ၸုမ်းသိုၵ်းမွင်ႇၼႃႈၵမ်ႇ ဢၼ်ယူႇသဝ်းလႄႈ တဝ်ဝႆႉၸွမ်းၵၼ် မိူၼ်ၼင်ႇတီႈဝဵင်းတၢင်ႉယၢၼ်းၵေႃႈလီ ဝႃႈတေပဵၼ်တီႈမိူင်းသူႇ ဝၢၼ်ႈႁႆး မိူင်းယူႇ ႁူမ်ႈပႃးထႅင်ႈ ၵေးသီးလႄႈ မိူင်းၵိုင် ထိုင်လၢႆးၶႃႈ ဝဵင်းႁူဝ်ပူင်း လူင်းမႃးထိုင်တီႈဝဵင်းလွၵ်ႉၸွၵ်ႇလႄႈ ၵျွၵ်ႉၵူႇ ဢၢင်ႇတေႃး မီးၸုမ်းၸႃးၽႅၼ်ႉ ၶႄႇပႅတ်ႉလႅၼ်ၵိၼ်ငိုၼ်း ၼိူဝ်ဢွၼ်ႇလၢႆး ယူႇသဝ်းဢဝ်တီႈယူႇဝႆႉတင်းၼမ်။ ၶႄႇပႅတ်ႉလႅၼ်ၵိၼ်ငိုၼ်း ၼိူဝ်ဢွၼ်ႇလၢႆးၼၼ်ႉ တေလႆႈဝႃႈ လႆႈပႅတ်ႉလႅၼ် ၵူၼ်းၵူႈၸၢဝ်းၶိူဝ်း ၼႂ်းၵမ်ႇၽႃႇ ပႃးပီႈၼွင်ႉတႆးႁဝ်း ပီႈၼွင်ႉမိူင်းသၼ်လွႆၵေႃႈ ၸၢင်ႈတေပႃးယူႇ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ပေႃႈမႄႈၵူၼ်းမိူင်း ႁူႉယဝ်ႉၵေႃႈႁၼ် လွင်ႈဢၼ်ၸုမ်းၶႄႇပႅတ်ႉလႅၼ်ၵိၼ်ငိုၼ်း ၼိူဝ်ဢွၼ်ႇလၢႆး ယူႇသဝ်းဢဝ်တီႈယူႇဝႆႉ လၢႆဢွင်ႈတီႈ ၼႂ်းၼႃႈတီႈၵုမ်းၵမ်ၶွင်ၶူဝ်းၶဵဝ်ဝၢၼ်ႈႁႆး လႄႈတင်းၸုမ်းသိုၵ်းမွင်ႇၼႃႇၵမ်ႇ။ ၵူၼ်းၶဝ်တေလႆႈဝႃႈၼမ်တႄႉတႄႉ မီးပဵၼ်ပၢၵ်ႇသွင်ပၢၵ်ႇၶႃႈ။ ၶႄႇပႅတ်ႉလႅၼ်ငိုၼ်းဢွၼ်ႇလၢႆး ၸႂ်ႉၸုမ်းသိုၵ်းမွင်ႇၼႃႇၵမ်ႇ လႄႈၶူဝ်းၶဵဝ်ဝၢၼ်ႈႁႆး ႁူမ်ႈပႃးပီႈၼွင်ႉဝႃႉပၢင်သၢင်း ဢဝ်ႁူမ်ႇလူမ်ႈပၼ်ၶဝ် ယွၼ်ႉဝႃႈၶဝ်သွင်ႇၶွၼ်ႇပၼ်ငိုၼ်းတီႈၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး သိုၵ်းဝႃႉ ႁူမ်ႈပႃးၸုမ်းသိုၵ်းမွင်ႇၼႃႇၵမ်ႇ ဢဝ်ႁူမ်ႇလူမ်ႈပၼ်ၸုမ်းၶႄႇၸႃးၽႅၼ်ႉ။ ၶႄႇၸႃးၽႅၼ်ႉၼၼ်ႉ တေလႆႈဝႃႈပဵၼ်ၸုမ်းတီႈဢၼ်ႁုၵ်ႉႁၢႆႉၶႃႈ ပီႈၼွင်ႉၶႃႈ။ ပႅတ်ႉလႅၼ်ၵိၼ်ငိုၼ်းၼိူဝ်ဢွၼ်ႇလၢႆး ပႅတ်ႉလႅၼ်ၵူၼ်းၵူႈဝၢၼ်ႈၵူႈမိူင်း ၵူႈတိူင်းတီႈၼႂ်းၵမ်ႇၽႃႇ။ ၽႂ်ယုမ်ႇၶဝ်ၵေႃႈ တေပဵၼ်ၵူၼ်းဢၼ်သုမ်းငိုၼ်းသုမ်းတွင်းပၼ်ၸုမ်းၼႆႉၵႂႃႇ။ မိူၼ်ၼင်ႇတီႈမိူင်းၸိုင်ႈထႆးႁဝ်းၶႃႈၵေႃႈ ၵႆႉလႆႈငိၼ်းၵၼ် တီႈဢၼ်ပိူၼ်ႈႁွင်ႉဝႃႈ ၵႅင်ႉၶေႃးသႅၼ်ႇတိူဝ်ႇ။ ပေႃးၵႂၢမ်းတႆးႁဝ်းတႄႉၵေႃႈ ပဵၼ်ၸုမ်းၸႃးၽႅၼ်ႉ ပႅတ်ႉလႅၼ်ၵိၼ်ငိုၼ်းၼိူဝ်ဢွၼ်ႇလၢႆး ယူႇဝႆႉမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈမီး ၸွမ်းလႅၼ်လိၼ်မိူင်းယၢင်း ဝႃႈတေပဵၼ်မိူင်းယၢင်းၽိူၵ်ႇၶႃႈ မိူင်းယၢင်းလႅင်ၵေႃႈမီးမိူၼ်ၵၼ် ဝႃႈတေပဵၼ်မိူင်းၵမ်ႇပူးၶျႃးၵေႃႈမီးၶၢဝ်ႇယူႇမိူၼ်ၵၼ်ၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ၸုမ်းမႆႉၶႄႇၶဝ်ၸိူဝ်းၼႆႉ တေလႆႈဝႃႈပဵၼ်ၸုမ်းဢၼ်ႁုၵ်ႉႁၢႆႉႁဵတ်းႁၢႆႉ ပေႃႈမႄႈၵူၼ်းမိူင်း တီႈဢၼ်လွၵ်ႇပႅတ်ႉလႅၼ်ပိူၼ်ႈမႃး ၸၢင်ႈၺႃးၶွၼ်ႉ ၺႃးပေႃႉထုပ်ႉ ၸႅတ်ႈထၢမ် သင်ႁဵတ်းၵၢၼ်ဢမ်ႇဢွင်ႇမၢၼ်လႄႈ ဢမ်ႇလႆႈငိုၼ်း ပႅတ်ႉပိူၼ်ႈဢမ်ႇလႆႈ တိုၼ်းတေၺႃးၵိၼ် လႆႈတုၵ်ႉၶၵိၼ်ၸႂ်ၶႃႈ။ ၵူၼ်းဢၼ်လႆႈၵႂႃႇႁဵတ်းၵၢၼ်ၸွမ်း ၸုမ်းဢၼ်ပႅတ်ႉလႅၼ်ၵိၼ်ငိုၼ်းၼိူဝ်ဢွၼ်ႇလၢႆး ၶႄႇၸႃးၽႅၼ်ႉ ႁဝ်းၶႃႈၵေႃႈ လႆႈၵႆႉလႆႈႁၼ် ၵူၼ်းဢၼ်ပႅတ်ႉလႅၼ်ပိူၼ်ႈဢမ်ႇလႆႈ ၸၢင်ႈၺႃးၵိၼ်လႄႈ ၸၢင်ႈၺႃးပေႃႉထုပ်ႉ ၸႅတ်ႈထၢမ်ဢဝ်ဝႆႉၶႃႈ။ ၼႆႉၵေႃႈပဵၼ် ၸုမ်းသိုၵ်းဢၼ် ၶူဝ်းၶဵဝ်ဝၢၼ်ႈႁႆး လႄႈ သိုၵ်းမွင်ႇၼႃႇၵမ်ႇ ႁူမ်ႈပႃးပီႈၼွင်ႉဝႃႉပၢင်သၢင်း ဢဝ်ႁူမ်ႇလူမ်ႈပၼ် ၸုမ်းၶႄႇၸႃးၽႅၼ်ႉ ဢၼ်တူင်ႉၼိုင်ၼႂ်းၼႃႈတီႈၵုမ်းၵမ် ၶူဝ်းၶဵဝ်ဝၢၼ်ႈႁႆး လႄႈ ၸုမ်းသိုၵ်းမွင်ႇမၢၼ်ႈ ႁူမ်ႈပႃးပီႈၼွင်ႉဝႃႉပၢင်သၢင်း လၢႆဢွင်ႈတီႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ၸုမ်းသိုၵ်းဝၢၼ်ႈႁႆး လႄႈ ၸုမ်းသိုၵ်းမွင်ႇမၢၼ်ႈၶဝ် ဢဝ်တီႈယူႇ လႄႈ ဢဝ်ႁူမ်ႇလူမ်ႈပၼ် ၸုမ်းၶႄႇၸႃးၽႅၼ်ႉ ဢၼ်ယူႇသဝ်းၵဝ်းတဝ် ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လၢႆဢွင်ႈတီႈ။ ပဵၼ်ၸိူင်ႉႁိုဝ်လႄႈၶႃႈ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၸုမ်းၶႄႇၸႃးၽႅၼ်ႉၼၼ်ႉ ထုၵ်ႇလီလႆႈၽဵဝ်ႈမွႆႈ လႄႈ ထုၵ်ႇလီလိုပ်ႈလမ်း ႁႂ်ႈၶဝ်ပွၵ်ႈၶိုၼ်းမိူဝ်း တီႈမိူင်းၶဝ် တီႈမိူင်းၶႄႇၶႃႈ။ ၵွပ်ႈၼၼ်လႄႈ ယႃႇပေဢဝ်ႁူမ်ႇလူမ်ႈပၼ် လႄႈ ယႃႇပေပၼ်ၶဝ်မႃးယူႇသဝ်း တဝ်ဢဝ်တီႈယူႇ တီႈမိူင်းသၼ်လွႆၸိုင်ႈတႆးႁဝ်းၶႃႈလႆႈၶႃႈ။ ၼႆႉၵေႃႈ ၶႂ်ႈၽၢၵ်ႇထိုင် တပ်ႉသိုၵ်းတႆးဝၢၼ်ႈႁႆးႁဝ်းၶႃႈ ထုၵ်ႇလီလႆႈလိုပ်ႈလမ်းပႅတ်ႈ ၸုမ်းၶႄႇၸႃးၽႅၼ်ႉ ဢၼ်ၶဝ်ႈမႃးယူႇၼႂ်းမိူင်းသၼ်လွႆၸိုင်ႈတႆး ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ တွၼ်ႈလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၾဵတ်ႉပုၵ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ ဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းတိုၵ်းလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။